မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ တပ်ႉသိုၵ်းထႆး ထႅမ်ဢဵၼ်ႁႅင်းၶဝ်ႈတၢင်းပွတ်းတွၼ်ႈပွႆးပဵတ်ႇၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၾၢႆႇၶႅမ်ႇပူဝ်းတီးယႃးၶဝ် လႆႈဢွၵ်ႇမႃးပိုၼ်ၽၢဝ်ႇသႄႉသွမ်း လွင်ႈႁဵတ်းတၢင်းသၢင်ႈၶွင်တပ်ႉသိုၵ်းထႆး ဢၼ်တေလႆႈယႃႉလူႉၵွႆၵူၼ်ႇပင်းၵႂႃႇ ႁုၼ်ႇႁၢင်ႈၽြႃးႁိၼ်ႇတူႇၼႆၶႃႈ။ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ၸွႆႈသႄႉသွမ်းလွင်ႈႁဵတ်းတၢင်းသၢင်ႈဢၼ်ၼႆႉပႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၼႆၶႃႈ။ ၼႆႉၵေႃႈ မိူဝ်ႈၶမ်ႈၶိုၼ်းလိုၵ်ႉ တီႈပူၼ်ႉမႃးၼႆႉၵူၺ်းၼႆဢေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းထႆးၼႆႉ မီးလွင်ႈထႅမ်ဢဵၼ်ႁႅင်းသိုၵ်းၵႂႃႇတၢင်းပွတ်းတွၼ်ႈၼၼ်ႉၼႆၶႃႈ။ ဝၼ်းထီႉ 26 လိူၼ်ထူၼ်ႈ 12 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ သိုဝ်ႇယႂ်ႇ သိုဝ်ႇဢၼ်ပဵၼ်တၢင်းၵၢၼ်ၶႃႈၼႃႇ တီႈဢၼ်လႆႈမႃးပိုၼ်ၽႄႈၼႆႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁူပ်ႉထူပ်းႁၼ်ဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆ မီးလွင်ႈတူင်ႉၼိုင်တၢင်းၵၢၼ်သိုၵ်း ၼႂ်းပိုၼ်ႉတီႈပွႆးပဵတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆ မီးလွင်ႈႁၢင်ႈႁႅၼ်း ဢမ်ႇဝႃႈတေပဵၼ် ဢဵၼ်ႁႅင်းၵူၼ်းသိုၵ်း ဢဵၼ်ႁႅင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပႃးၸဵမ်ပိုၼ်ႉတီႈတင်ႈ ပိူဝ်ႈတႃႇတေပိုတ်းယိုဝ်းၵွင်ႈလူင်ႁႃႉ ပွႆႇမၢၵ်ႇႁႃႉ သင်ႁႃႉ လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ႁဵတ်းၼႆႁေလႄႈ တၢင်းၾၢႆႇထႆးၼႆႉၵေႃႈ လႆႈပၵ်းတႃတူၺ်း ၼင်ႇၶိုတ်းၶိုတ်းၸမ်ၸမ် ၵဵဝ်ႇၵပ်းလူၺ်ႈလွင်ႈမၼ်ႈၵိုမ်းၼိမ်သဝ်း လွင်ႈႁူမ်ႇလူမ်ႈ လႄႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ မီးလွင်ႈဢဝ်ဢဵၼ်ႁႅင်းသိုၵ်းၾၢႆႇထႆးၼႆႉ ၶဝ်ႈၼႂ်းပိုၼ်ႉတီႈတီႈၼၼ်ႈမိူၼ်ၵၼ် ပိူဝ်ႈတႃႇတေႁဵတ်းႁႂ်ႈယႃႉလူႉၵွႆၵူၼ်ႇပင်းပႅတ်ႈ ပိုၼ်ႉတီႈတၢင်းၵၢၼ်သိုၵ်းၶွင်ၶႅမ်ႇပူဝ်းတီးယႃးၼႆၶႃႈဢေႃႈ။ တၢင်းၾၢႆႇသိုၵ်းထႆးၼၼ်ႉ ယိုၼ်ယၼ်ဝႃႈ လွင်ႈႁဵတ်းတၢင်းသၢင်ႈ ၵူႈၸိူဝ်ႉၵူႈလွင်ႈ ဢၼ်လႆႈႁဵတ်းၵႂႃႇၼႆႉတႄႉၵေႃႈ ယိူင်းဢၢၼ်းပိူဝ်ႈတႃႇၵႅတ်ႇၵင်ႈၸိူဝ်ႉၸၢတ်ႈဝၢၼ်ႈမိူင်း လႄႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Standard News ၼႆၶႃႈဢေႃႈ။ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ်ၵေႃႈ လႆႈပိုၼ်ၽႄႈၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈတေတူၺ်းၶၢဝ်ႇ ဢမ်ႇၼၼ်ၵေႃႈ ယုမ်ႇၶၢဝ်ႇၼႆ မၼ်းလႆႈထတ်းႁႅင်းၼႃႇၶႃႈၼေႃႈ။ ယွၼ်ႉဝႃႈ ၶၢဝ်ႇတူႉၶၢဝ်ႇပွမ် ၶၢဝ်ႇၽၢင်လႄႈၸိူဝ်းၼႆႉၵေႃႈ မၼ်းၼမ်ၼႆၶႃႈၼေႃႈ။ ၶၢဝ်ႇၵူႈလွင်ႈ ဢၼ်တီႈၶႃႈဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၼႆႉ ၶႃႈၵေႃႈၶတ်းၸႂ်တူၺ်းၶႃႈၼေႃႈ ဝႃႈသိုဝ်ႇၶၢဝ်ႇယႂ်ႇ သိုဝ်ႇၶၢဝ်ႇပဵၼ်တၢင်းၵၢၼ်ၼႆႉ ၸွင်ႇပႃးပိုၼ်ၽႄႈႁႃႉၼႆ ပေႃးဝႃႈပိူၼ်ႈပိုၼ်ၽႄႈယဝ်ႉၵေႃႈ ၸင်ႇႁတ်းဢွၵ်ႇမႃးသိုပ်ႇပိုၼ်ၽႄႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈ မႃးထွမ်ႇတူၺ်းတၢင်းၾၢႆႇၶႅမ်ႇပူဝ်းတီးယႃးၶဝ် ဢိတ်းၼိုင်ႈၼႆၶႃႈၼေႃႈ။ ၾၢႆႇၶႅမ်ႇပူဝ်းတီးယႃးၶႃႈ သႄႉသွမ်းလွင်ႈႁဵတ်းတၢင်းသၢင်ႈတပ်ႉသိုၵ်းထႆးၼေႃႈ ဢၼ်လႆႈယႃႉလူႉၵွႆၵူၼ်ႇပင်းၵႂႃႇ ႁုၼ်ႇႁၢင်ႈၽြႃးႁိၼ်ႇတူႇၼၼ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼၼ်ႉ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈငႄႈၾိင်ႈထုင်းလႄႈသႃႇသၼႃႇၶႅမ်ႇပူဝ်းတီးယႃး လႆႈဢွၵ်ႇမႃးပိုၼ်ၽၢဝ်ႇ သႄႉသွမ်းၼင်ႇႁၢဝ်ႈႁၢဝ်ႈႁႅင်းႁႅင်း တေႃႇလွင်ႈႁဵတ်းတၢင်းသၢင်ႈၶွင်တပ်ႉသိုၵ်းထႆး ဢၼ်တေလႆႈႁဵတ်းႁႂ်ႈယႃႉလူႉၵွႆၵူၼ်ႇပင်းၵႂႃႇ ႁုၼ်ႇႁၢင်ႈၽြႃးဝိသၼု တီႈႁိမ်းႁွမ်း ၶျွင်ႈဢၢၼ်ႇမႃး ၸႄႈတွၼ်ႈၽြႃးဝိႁၢၼ်ၼႆၶႃႈဢေႃႈ။ ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈၶွင်တပ်ႉသိုၵ်းထႆးၼႆႉၼႆ လႆႈသၢင်ႈလွင်ႈဢၼ်တိုၵ်ႉၶိုၵ်ႉတေႃႇပၢႆးၸႂ်ၵူၼ်းတင်းၼမ်တင်းလၢႆၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃးၵူၺ်း ပႃးထိုင်ၵူၼ်းတီႈဢၼ်ယုမ်ႇယမ်ၼပ်ႉထိုဝ်ပတ်းပိုၼ်ႉ တူဝ်ႈတင်းလူၵ်ႈလုမ်ႈၾႃႉၼႆဢေႃႈ။ ယွၼ်ႉပိူဝ်ႈဝႃႈ ႁုၼ်ႇႁၢင်ႈၽြႃးႁိၼ်ႇတူႇၼႆႉၼႆ ပဵၼ်တီႈဢၼ်ၵူၼ်းတင်းၼမ်တင်းလၢႆ ၼပ်ႉယမ်ၼပ်ႉထိုဝ်ဝႆႉၼၵ်းတႄႉတႄႉၼႆၶႃႈ။ လႄႈယင်းပဵၼ်သူၼ်ႇၼိုင်ႈၶွင်ၶူဝ်းပွႆႇတၢင်းၾိင်ႈႁိတ်ႈႁွႆး ႁူမ်ႈၵၼ်ၶွင်မၼုတ်ႉသႃႉၵူၼ်းႁဝ်းၶႃႈ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈထုင်းသႃႇသၼႃႇၼႆႉ ႁဵၵ်ႈႁွင်ႉႁႂ်ႈၵူၼ်းဢၼ်ၼပ်ႉယမ်ၼပ်ႉထိုဝ်ပတ်းပိုၼ်ႉတူဝ်ႈတင်းလူၵ်ႈလုမ်ႈၾႃႉ လႄႈ ၸၢတ်ႈၸိုင်ႈလုမ်ႈၾႃႉ ႁူမ်ႈၵၼ်သႄႉသွမ်း လွင်ႈႁဵတ်းတၢင်းသၢင်ႈၶွင်တပ်ႉသိုၵ်းထႆးၼႆႉသေၵမ်းၼႆၶႃႈ။ ယွၼ်ႉပိူဝ်ႈႁၼ်ထိုင်ဝႃႈ မၼ်းပဵၼ်လွင်ႈပူၼ်ႉပႅၼ်လူလၢႆတၢင်းသႃႇသၼႃႇ ဝႃႈႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼႆႉ လၢတ်ႈထႅင်ႈဝႃႈ တပ်ႉသိုၵ်းထႆးၼၼ်ႉၼႆ ယင်းတိုၵ်ႉသိုပ်ႇမီးလွင်ႈပိုတ်းတိုၵ်း ၼႂ်းလႅၼ်လိၼ်ၶႅမ်ႇပူဝ်းတီးယႃးယူႇ ၶိူဝ်းယၢႆး ၸႂ်ႉၶိူင်ႈၵွင်ႈၵၢင်ႇ ဢၼ်လဵၵ်ႉဢၼ်ယႂ်ႇ ဢၼ်မဝ်ဢၼ်ၼၵ်း တရူၼ်း ႁိူဝ်းမိၼ် ၵႃႉသ် ဢၼ်မီးၵွင်ႈ မၢၵ်ႇ လႄႈၸိူဝ်းၼႆႉ ႁူမ်ႈပႃးထိုင် ႁိူဝ်းတိုၵ်း ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈလၢတ်ႈဝႃႈ တပ်ႉသိုၵ်းထႆးၼၼ်ႉၼႆ မီးလွင်ႈပိုတ်းယိုဝ်း ပိုတ်းတိုၵ်း သၢႆဢမ်ႇလိူၵ်ႈၼႃႈၼႆၶႃႈဝႃႈၼႃႇ။ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃး ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈလူႉသဵင်ႈသၢႆၸႂ်လႄႈ လႆႈၸဵပ်းမၢတ်ႇၵႂႃႇ ႁိူၼ်းယေး ႁူင်းႁဵၼ်း ႁူင်းယႃ ဝတ်ႉဝႃး သဵၼ်ႈတၢင်း ၶူဝ် ၵွင်းမူးၵဝ်ႇၵႄႇ လႄႈ ႁုၼ်ႇႁၢင်ႈၽြႃး ႁုၼ်ႇႁၢင်ႈဢီႈသင် တီႈဢၼ်ၼပ်ႉယမ်ၼပ်ႉထိုဝ်တၢင်းသႃႇသၼႃႇၼႆႉၵေႃႈ ထုၵ်ႇၺႃးႁဵတ်းႁၢႆႉၵႂႃႇၼေႃႈ။ လိူဝ်သေၼၼ်ႉ လုၵ်ႈႁဵၼ်း ၵူၼ်းဢႃႇယုယႂ်ႇ ၵူၼ်းဝၢၼ်ႈ ၵူၼ်းယိင်းၵူၼ်းၸၢႆး တင်းၼမ်တင်းလၢႆ လႆႈပွႆႇၽႃႈပႅတ်ႈ ႁိူၼ်းယေး ႁႅဝ်ၵေႃႈပၢႆႈၽေး ၵွႆႈမီးဝႆႉယူႇတီႈႁူင်းသဝ်းၵူၼ်းပၢႆႈၽေး ၸူဝ်ႈၶၢဝ်း လူၺ်ႈတီႈၸိူဝ်းၶဝ်ဢမ်ႇလႆႈႁၢင်ႈႁႅၼ်းတူဝ်လူင်ႈၼႃႈ ၵေႃႈႁူပ်ႉထူပ်းတၢင်းယၢပ်ႇၽိုတ်ႇယူႇ လၢႆၸိူဝ်ႉလၢႆပိူင် လၢႆမဵဝ်း ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ယူႇတီႈႁွင်ႈၵၢၼ်လူင် ၾၢႆႇၾိင်ႈငႄႈၾိင်ႈထုင်းလႄႈ သႃႇသၼႃႇ ႁဵၵ်ႈႁွင်ႉႁႂ်ႈၾၢႆႇထႆး ၶႅၼ်းတေႃႈၵိုတ်းပၢင်တိုၵ်းသေၵမ်း လႄႈ ၵိုတ်းလွင်ႈႁဵတ်းႁၢႆႉပိုၼ်ႉတီႈတၢင်းသႃႇသၼႃႇ ဢၼ်တီႈပိူၼ်ႈၼပ်ႉယမ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၵွၵ်းမူးႁႃႉ ႁုၼ်ႇႁၢင်ႈၽြႃးဝႃႈသင်ဝႃႈ ၸိူဝ်းၼႆႉ ႁႂ်ႈလႆႈၵိုတ်းပၼ်သေၵမ်း ႁႅဝ်လႄႈ ပွၵ်ႈမႃးၼပ်ႉယမ်ၼပ်ႉထိုဝ် ၶေႃႈတူၵ်းလူင်းၵိုတ်းတိုၵ်းၵၼ် ၸွမ်းၼင်ႇတီႈဢၼ်လႆႈဢုပ်ႇဢူဝ်းတူၵ်းလူင်းၵၼ် တီႈၵူလႃးလမ်ပူးၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၼႆၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈၶႃႈ တေၶႂ်ႈယွၼ်းလၢတ်ႈဝႃႈ ပဵၼ်ၶႃႈဢဝ်သဵင်ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေလႆႈႁပ်ႉထွမ်ႇဝႃႈ ၾၢႆႇထႆးဝႃႈၸိူင်ႉႁိုဝ်ၽွင်ႈ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ်လူး သမ်ႉဝႃႈၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၼႆ ၼင်ႇႁိုဝ်ႁဝ်းၶႃႈတေလႆႈႁပ်ႉထွမ်ႇလႄႈ လႆႈႁူႉတင်း လႆႈထွမ်ႇငိၼ်းသဵင်တင်းသွင်ပႃႈသွင်ၾၢႆႇၼၼ်ႉ လႄႈ ဢဝ်သိုပ်ႇမႃးပိုၼ်ၽႄႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးၼႆႉတႄႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇမိူဝ်ႈပူၼ်ႉမႃးၼႆႉ ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ သူင်ႇလိၵ်ႈမႃး ႁဵတ်းၸိူင်ႉၼႆၶႃႈ။ ႁႄႈလႄႈ ပိူၼ်ႈၵေႃႈလႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ၶႃႈၼေႃႈ တင်ႈတႄႇမိူဝ်ႈဝၼ်းထီႉ 24 မႃး တေႃႇထိုင်မိူဝ်ႈၼႆႉ မိူဝ်ႈၼႆႉဝၼ်းထီႉ 27 ၼေႃႈ။ ပေႃးဝႃႈပၢင်ၵုမ်ယဝ်ႉယႃႇယဝ်ႉၼႆ ၸွင်ႇပိူၼ်ႈတေၸၢင်ႈတူၵ်းလူင်းၵၼ်လႆႈ ပၢင်တိုၵ်းၼႆႉ ၸွင်ႇတေၸၢင်ႈၵိုတ်းၼႆၼၼ်ႉတႄႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ပိူဝ်ႈတႃႇတေၵိုတ်းပၢင်တိုၵ်းၼၼ်ႉတႄႉၵေႃႈ တၢင်းၾၢႆႇထႆးတႄႉၵေႃႈ မီးလွၵ်းၸုၵ်းယူႇသၢမ်ၶေႃႈၼၼ်ႉၶႃႈၼႃႇ။ မၼ်းသမ်ႉမီးၵႂၢမ်းထၢမ်ဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ် ၸွင်ႇတေႁဵတ်းလႆႈၸွမ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၼႆ ႁႂ်ႈၶႅမ်ႇပူဝ်းတီးယႃးၼႆႉ ပိုၼ်ၽၢဝ်ႇၵိုတ်းတိုၵ်းဢွၼ်တၢင်း၊ ၶေႃႈထီႉသွင်ၼႆၵေႃႈ ႁႂ်ႈလႆႈၼႄၼမ်ႉၼႄတူဝ်လႆႈ၊ ပေႃးဝႃႈပိုၼ်ၽၢဝ်ႇၵိုတ်းတိုၵ်းယဝ်ႉၼႆၵေႃႈ တေလႆႈၵိုတ်းတႄႉၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၼႄၼမ်ႉၼႄတူဝ်မၼ်းလႆႈ။ ထီႉသၢမ်ၼႆၵေႃႈ ႁူမ်ႈၵၼ်ၵဵပ်းမၢၵ်ႇဝႃႈသင်ဝႃႈၸိူဝ်းၼႆႉ ၵဵပ်းၵူႈၶိုၼ်းမၢၵ်ႇ ဢၼ်တူၵ်းဝႆႉၸိူဝ်းၼၼ်ႉ ႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ၵေႃႈၸိူင်ႉႁိုဝ်ၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ။ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်း ဢမ်ႇၸႅင်ႈလႅင်းၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ဢမ်ႇၼၼ် ပီႈၼွင်ႉၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။